ၸဝ်ႈႁဝ်းပဵၼ်ၽႂ် လႄႈ ၸဝ်ႈႁဝ်းႁဵတ်းၸိူင်ႉႁိုဝ်ႁူႉ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. ၶႃႈဢမ်ႇတွၼ်ႉႁၼ်ၵူၼ်းၵေႃႉလႂ် ဢၼ်သပၢႆႇမိူၼ်ၸဝ်ႈႁဝ်းၼႆႉ။ ၵဝ်ၸဝ်ႈၼႆႉ ယူႇၸွမ်းမႂ်းမႃးတႃႇသေႇ၊ ၵူၺ်းၵႃႈ မႂ်းတူၺ်းဢမ်ႇႁၼ်၊ ၵွပ်ႈပိူဝ်ႈတႃပိင်ႇၺႃႇၸဝ်ႈဝွတ်ႇ လႄႈ ၶႂ်ႈႁၼ်တီႈလပ်းသိင်ႇလၢႆလၢႆၵူၺ်း။ ၵူၺ်းၵႃႈ ၵူၼ်းႁဝ်းၼႆႉ ၸၢင်ႈႁၼ်လေႃးၵႃႉလူင်လႆႈ ၸွမ်းၼင်ႇဢၼ်ႁဝ်းၶႂ်ႈႁၼ်ၼၼ်ႉယူႇ။ ၸႂ်ႈတႄႉဢေႃႈ၊ ၸဝ်ႈႁဝ်းၼႆႉ ပဵၼ်ၽူႈယိင်ႈယႂ်ႇ ယိင်ႈယႂ်ႇတႄႉယဝ်ႉၶႃႈဢေႃႈ။ ၶႃႈမီးလွင်ႈၶီငဝ်ၼႂ်းၸႂ်၊ ၸိုဝ်ႈၶႃႈႁွင်ႉဝႃႈ ယသ။ ၶႃႈၵိူတ်ႇမႃးၼႂ်းၼႃႈႁိူၼ်း ဢၼ်မၢၵ်ႈမီးလီတဵမ်ထူၼ်ႈ၊ ၸူဝ်ႈပၢၼ်ၶႃႈ ဢမ်ႇလႆႈယၢပ်ႇၽိုတ်ႇသင်။ ၶႃႈမီးတၢင်းသိူဝ်းၽၢႆႇၼွၵ်ႈ၊ ၶႃႈၸွမ်းၸႂ်ၵိလေႇသႃႇၸဝ်ႈၵဝ်ႇ။ ၵူၺ်းၵႃႈ ၼႂ်းၸႂ်ၶႃႈၼႆႉ ယင်းတိုၵ်ႉၶီငဝ်ယူႇ၊ ႁဵတ်းႁႂ်ႈႁႅင်းၸႂ်ၶႃႈတူၵ်းလူင်း။ မီးမၢင်ၵေႃႉ ၶၢၼ်ၸႂ်ၸွမ်းတၢင်းတုၵ်ႉၶၸဝ်ႈၵဝ်ႇ၊ လႆႈယူႇၸွမ်းတၢင်းၵွတ်းၽၢၼ်၊ လႆႈႁပ်ႉလွင်ႈဢမ်ႇတြႃး လႄႈ မီးၵူၼ်းထႅင်ႈတင်းၼမ် ဢၼ်လႆႈတုၵ်ႉၶၼႂ်းၸႂ်။ ယၵ်ႉတူၺ်းၵႂႃႇၸွတ်ႇၸွတ်ႇလူး ယသ။ မၼ်းႁၢင်ႈလီၼႃႇ လူင်ၼႆႉ။ မိူဝ်ႈမႂ်းတေၵျွၵ်းလူင်းၼၼ်ႉ ႁဵတ်းသင်လႄႈ မႂ်းဢမ်ႇႁၼ်တၢင်းႁၢင်ႈလီၼႆႉလႃႇ။ ၵွပ်ႈၶႃႈဢမ်ႇတၼ်းၾၢင်ႉတူၺ်းမၼ်း၊ ယွၼ်ႉပိူဝ်ႈၵုမ်ႇထွမ်ႇသဵင်တုၵ်ႉၶၼႂ်းၸႂ်ၸဝ်ႈၵဝ်ႇၵူၺ်း။ တေႃႈလဵဝ်ၼႆႉ မႂ်းယဵၼ်ယဝ်ႉ၊ မႂ်းထိင်းၸႂ်လႆႈ၊ ၵူၺ်းၵႃႈ သၽႃႇဝတႄႉ မၼ်းဢမ်ႇပႆႇလႅၵ်ႈလၢႆႈ။ သၢႆတႃမႂ်းၵူၺ်းဢေႃႈ ဢၼ်လႅၵ်ႈလၢႆႈ။ ဢၼ်မီးၼမ်ပူၼ်ႉတီႈၼၼ်ႉ ပႅၵ်ႉသမ်ႉဝႃႈတေပဵၼ်တၢင်းသိူဝ်းၵေႃႈ မၼ်းတေထႅင်ႈပၼ်တၢင်းတုၵ်ႉၶၵူၺ်းဢေႃႈ။ ၵွပ်ႈၼႆ ႁႂ်ႈပႆၸွမ်းသဵၼ်ႈတၢင်းသၢႆၵၢင်၊ မႂ်းၸင်ႇတေႁၼ်လွင်ႈတႄႉဢၼ်ပဵၼ်ယူႇ၊ မႂ်းၸင်ႇတေထူပ်းတၢင်းၵတ်းယဵၼ်ၼႂ်းၸႂ်ဢေႃႈ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. ႁပ်ႉၶႃႈပဵၼ်တပႄးသေၵမ်း။ ႁဝ်းၸႂ်ႉၸၢတ်ႈပၢၼ်ငၢႆႈငၢႆႈလူမ်လူမ်၊ ႁဝ်းၼွၼ်းၼိူဝ်လိၼ် လႄႈ ႁဝ်းၵေႃႈၵိၼ်ၼင်ႇၵႃႈ ဢၼ်ပိူၼ်ႈယိုၼ်ႈပၼ်ၼၼ်ႉၵူၺ်း။ ၶႃႈၽွမ်ႉတႃႇတေၵျၢင်ႉၵမ်၊ ဢမ်ႇတၢပ်ႈလူဝ်ႇလႆႈၶိုၵ်ႉၶႅမ်ႉ၊ ၵူၺ်းၵႃႈ ႁႂ်ႈမီးယိူင်းမၢႆ။ ၵူၼ်းၵူႈၵေႃႉ ဢၼ်ၵိူတ်ႇမႃးၼႂ်းလေႃးၵႃႉၼႆႉ မီးသုၼ်ႇလႆႈႁပ်ႉတၢင်းႁူႉၵူႈၵေႃႉ၊ ၶဝ်ၵေႃႈလူဝ်ႇသိုပ်ႇယၢင်ႈၵႂႃႇၵူၺ်း။ ၶႃႈၽွမ်ႉယဝ်ႉၶႃႈ။ ၸွင်ႇမႂ်းတေတႅပ်းႁူဝ်ၸဝ်ႈၵဝ်ႇလႆႈႁိုဝ်။ ၶႃႈၽွမ်ႉတႃႇတေႁဵတ်းၸိူင်ႉၼၼ်ယဝ်ႉ။ ၵၢၼ်တႅပ်းၵွၵ်းႁူဝ် ဢၼ်ၵဝ်ၸဝ်ႈၶႂ်ႈဝႃႈၼႆႉ ၵဝ်ၶႂ်ႈဝႃႈ ၵၢၼ်ယႃႉပႅတ်ႈသရေႇၸဝ်ႈၵဝ်ႇ လႄႈ ယုၵ်ႉတူဝ်ၸႂ်ၸဝ်ႈၼႆႉ လူႇပၼ်သြႃႇၵေႃႉၼႆႉဢေႃႈ။ ၶႃႈဢမ်ႇတွၼ်ႉထၢင်ႇ ဢမ်ႇတွၼ်ႉထိူမ် ဝႃႈတေလႆႈႁၼ်လုၵ်ႈၸၢႆးၶႃႈ ၼုင်ႈသၢင်ႇၵၢၼ်းၸိူင်ႉၼႆ။ ၶိူဝ်ၶႂ်ႈႁၼ်လုၵ်ႈၸၢႆးၶိူဝ်တၢႆႁႃႉ။ ႁႃႉ။ လုၵ်ႈၸၢႆးၶိူဝ်ၼႆႉ ဢၢင်ႈၶႃႈတူဝ်တၢႆဢေႃႈ။ ႁႃႉ။ ၶႃႈယွၼ်းၶွပ်ႈၸႂ်ၸဝ်ႈၶဝ်တႄႉတႄႉ ဢၼ်လႆႈၸွႆႈဢသၢၵ်ႈလုၵ်ႈၸၢႆးၶႃႈဝႆႉ။ ၶႃႈမွင်ၸႂ်တႄႉယဝ်ႉၶႃႈ။ ၶႃႈယိူင်းဢၢၼ်းၶႂ်ႈႁၼ်ယသ ပဵၼ်ၵူၼ်းသိုပ်ႇပုတ်ႈတိၼ်တၢင်မိုဝ်းၶႃႈ။ ၶႃႈႁိူဝ်ႉၸႂ်ၼႃႇ တႃႇတေလႅၼ်ႈၸွမ်းလွင်ႈဢမ်ႇမၼ်ႈၵိုမ်းၸိူဝ်းၼၼ်ႉဢေႃႈ။ ၶႃႈလႆႈယူႇမိူၼ်ၵူၼ်းဢမ်ႇမီးယိူင်းမၢႆလႄႈ ႁူၼူၵ်ႇတႃတၼ်။ ၵူၺ်းၵႃႈ ၸၢတ်ႈပၢၼ်ၶႃႈတေႃႈလဵဝ်ၼႆႉ မီးယိူင်းမၢႆယဝ်ႉ။ မၼ်းမိူဝ်ႈၼႆႉ မၼ်းၸၢႆးတႅပ်းတူဝ်ၸဝ်ႈၵဝ်ႇဢွၵ်ႇတီႈလေႃးၵီႇ လႄႈ ၵၢၼ်ယိပ်းမၼ်ႈၼႂ်းၸၢတ်ႈပၢၼ် မၼ်းလႆႈၵိူတ်ႇမႂ်ႇယဝ်ႉ။ မၼ်းတဵမ်ၸႂ်သေ လိူၵ်ႈသဵၼ်ႈတၢင်းၼႆႉ မၼ်းတေပွင်ႇၸႂ်ၼႂ်းၸၢတ်ႈပၢၼ် မၼ်းလႆႈပဵၼ်ၽူႈႁူႉႁၼ် မၼ်းတေလႆႈတၢင်းသိူဝ်းၼႂ်းထမ်ႇမ လႄႈ ယၢၼ်ၵႆလွင်ႈတၢင်းတုၵ်ႉတၢင်းသိူဝ်းၼႂ်းလေႃးၵီႇ။ ၶိူဝ်ၽူဝ်မေးၶႂ်ႈႁႂ်ႈၸၢတ်ႈပၢၼ်လုၵ်ႈၸၢႆးၶိူဝ်ပဵၼ်ၸိူင်ႉႁိုဝ်လႃႇ။ ၸၢတ်ႈပၢၼ်ဢၼ်မၼ်း မီးတၢင်းသိူဝ်းၼၼ်ႉၶႃႈဢေႃႈ။ ဢေႃႈ ၸၢတ်ႈပၢၼ်ဢၼ်ၶိုၼ်ႈယႂ်ႇမႂ်ႇသုင်ဢေႃႈ။ ပေႃႈၶႃႈ မႄႈၶႃႈ တၢင်းသိူဝ်းၶႃႈလုၵ်ႈတေႃႈလဵဝ်ၼႆႉ ယူႇတႂ်ႈၽႃႇတိၼ်ၸဝ်ႈႁဝ်းယဝ်ႉ။ ၶႂၢင်ႉပၼ်ၶႃႈလုၵ်ႈသေၵမ်း။ ၶႄႈၼႆႉတေပဵၼ် ဝူတ်ႈၵွၼ်ႇဝၼ်းလင်ၶႃႈယူဝ်းၼႆႉ။ ႁဵတ်းသင် သမ်ႉလႆႈပဵၼ်ဝူတ်ႈလႃႇ။ လၢႆပၢၵ်ႇပီမိူင်းယဝ်ႉ ႁဝ်းၵုမ်ႇဢွၼ်ၵၼ်ပွင်ႉဝူတ်ႈဝၼ်းလင်ယူႇ။ ပပ်ႉပႄႇတၢင်ႇလႄႈ ပုင်ႇၼႃးလၢတ်ႈႁဝ်းၸိူင်ႉၼႆ ႁႂ်ႈႁဝ်းပူႇၸေႃႇၽြႃးၸဝ်ႈ ဢဝ်သၢႆၸႂ်ပိူၼ်ႈဝၢင်ႇသၢၵ်ႈ။ ၵဝ်ၸဝ်ႈဝႃႈတႄႉ ၵိုတ်းသေလႃႈ။ ၵေႃႉဢၼ်ႁဵတ်းဝူတ်ႈၼၼ်ႉ ပဵၼ်တူဝ်သူၵူၺ်း။ ၵေႃႉဢၼ်တေဢွၵ်ႇပူၼ်ႉၽၵ်းတူၽႄႇဝူတ်ႈၼၼ်ႉၵေႃႈ ပဵၼ်တူဝ်သူၵူၺ်း။ ႁႃး တေလႆႈႁဵတ်းႁိုဝ် ႁႂ်ႈၶႃႈပေႃးလႆႈပဵၼ်လုၵ်ႈၼွင်ႉတပႄးၸဝ်ႈၶႃႈလႃႇၼႆႉ။ ၽိုၵ်းၵမ်တူဝ်ၸႂ်ႁႂ်ႈလီငၢမ်း။ မီးလွၵ်းလၢႆးယူႇႁႃႈၶေႃႈ။ ၶေႃႈႁႅၵ်ႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ ၵွပ်ႈပိူဝ်ႈၶဝ်ၵေႃႈၵူဝ်တၢႆမိူၼ်ႁဝ်းၵူၺ်း။ ပေႃးဢမ်ႇဢဝ်တူဝ်ၸႂ်ပိူၼ်ႈတၢႆ သူတေထူပ်းလွင်ႈၶိုၼ်ႈယႂ်ႇ လႄႈ တေယွမ်းႁပ်ႉလွင်ႈတၢင်းႁဵတ်းၼႆႉယူႇၵူၺ်း။ ၶေႃႈသွင် ယႃႇလၵ်ႉၶူဝ်းၶွင်ပိူၼ်ႈ။ မီးတၢင်းၶတ်းၸႂ်ႁႃဢဝ်ႁင်းၵူၺ်း ယႃႇပေပဵၼ်ၵူၼ်းဢူၼ်ႈဢွၼ်ႇ။ ၶေႃႈသၢမ် ယႃႇၵူတ်ႉၽူဝ်ၵူတ်ႉမေးပိူၼ်ႈ။ ၽူဝ်မေးၵၼ်ႁႂ်ႈမေႃသိုဝ်ႈယူဝ်းတေႃႇၵၼ်။ ၶေႃႈသီႇ ယႃႇပေလၢတ်ႈၵႂၢမ်းပႅတ်ႉလႅၼ်။ ၵႂၢမ်းဢၼ်ဢမ်ႇသိုဝ်ႈဢမ်ႇၸႂ်ႈၼၼ်ႉ ယႃႇပေလၢတ်ႈဢွၵ်ႇၵႂႃႇ။ ၶေႃႈႁႃႈ ယႃႇပေၸႂ်ႉတိုဝ်းလွင်ႈလဝ်ႈယႃႈမဝ်းၵမ်တင်းသဵင်ႈ။ သဵၼ်ႈတၢင်းၵဝ်ၸဝ်ႈၼႆႉ ငၢႆႈၼႃႇ ၵူၺ်းၵႃႈႁဵတ်းယၢပ်ႇဢိူဝ်ႈ။ သႃႇထုၶႃႈ။ ၵႂၢမ်းၸဝ်ႈႁဝ်းၼႆႉ ပွင်ႇၸႂ်ငၢႆႈ ဢမ်ႇလိူဝ်သေၵူၼ်းထမ်ႇမတႃႇၸိူင်ႉႁဝ်းယင်းႁူႉ။ ၶႃႈလႄႈၽူဝ်ၶႃႈၼႆႉ ယွၼ်းပဵၼ်ရႁၢၼ်းၸွင်ႇလႆႈၶႃႈႁိုဝ်။ ၵဝ်ၸဝ်ႈဢမ်ႇတွၼ်ႉတဵၵ်းတဵင်ၽႂ် ႁႂ်ႈပွႆႇပႅတ်ႈလေႃးၵီႇသေ မႃးပဵၼ်တပႄးၵဝ်။ ၼႆႉပဵၼ်ၵၢင်ၸႂ်ယသၶႂ်ႈပဵၼ်ၵူၺ်း။ ၶိူဝ်ၽူဝ်မေး ပဵၼ်ၵူၼ်းႁိူၼ်းသေတႃႉၵေႃႈ ပဵၼ်တပႄးၵဝ်ၸဝ်ႈလႆႈယူႇ။